ဢေႃႈၶႃႈ မႂ်ႇသုင်ဢူၺ်းၵေႃႉတင်းသဵင်ႈလႄႈ ပီႈၼွင်ႉတႆးတင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၸွမ်းၼင်ႇၶႃႈလႆႈလၢတ်ႈဝႆႉၼႆၶႃႈ တေမႃးသွၼ် လၢႆးသိုဝ်ႉၶွင်ဢွၼ်ႊလၢႆႊၼႆၶႃႈၼေႃႈ ၼႂ်းဢႅပ်ႉ AliExpress ဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဝႃႈသိုဝ်ႉၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ၶဝ်ႈၵႂႃႇတီႈဢႅပ်ႉၼႆႉၼႆၶႃႈၼေႃႈ။ ဢွၼ်တၢင်းသုတ်း တွၼ်ႈတႃႇႁဝ်းတေသိုဝ်ႉၶွင်ၼႂ်းၼႆႉလႆႈၼႆၶႃႈၼႃႇ ၵေႃႈတေလႆႈမီး Gmail ဢၼ်ၼိုင်ႈ ယဝ်ႉၵေႃႈတေလႆႈမီး บัตร ATM ၼႆၶႃႈၼေႃႈ ၵၢတ်ႉ ATM ဢၼ်တီႈပိူၼ်ႈၵႂႃႇၵူတ်ႇတီႈတူႈ ATM ၼၼ်ႉၶႃႈၼႃႇ။ ဢေႃႈၶႃႈ သင်ၸိူဝ်ႉဝႃႈမီးၼႆၼႃႇ တေလႆႈသမၵ်း ဢီႈသင်ၵေႃႈ ပဵၼ် online mobile banking ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႃႈႁဝ်းၼႆႉၵေႃႈ တေပဵၼ် ၸႂ်ႉ ပႅงႉၵသိၵွၼ်းၼႆၶႃႈၼေႃႈ K Bank ၼႆၶႃႈ K Mobile Banking ဢၼ်ၼႆႉၶႃႈၼႃႇ တေလႆႈမီးဢႅပ်ႉဢၼ်ၼႆႉၼႆၶႃႈၼေႃႈ။ တွၼ်ႈတႃႇၵူၼ်းတီႈပိုတ်ႇ K Mobile Banking ယဝ်ႉၼႆ တေဢမ်ႇမီးလွင်ႈယၢပ်ႇၶိုတ်းသင်ၼႆၶႃႈၼေႃႈ။ ပဵၼ် ATM ယူဝ်းယူဝ်းၵူၺ်းၵေႃႈလႆႈၼႆၶႃႈၼေႃႈ ဢမ်ႇၸႂ်ႈ บัตรเครดิต ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းႁဝ်းၶႃႈ ဝႃႈလၢႆးၸႂ်ႉမၼ်းတေမီးၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃး ၶဝ်ႈမႃးၼႂ်းၼႃႈဢႅပ်ႉမၼ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈ ၶႂ်ႈလႆႈသင်ၼႆၵေႃႈ ႁဝ်းၶႃႈၵေႃႈ လွင်းၸၢမ်းႁႃတူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇၶႃႈႁဝ်းၼႆ ႁႃတူၺ်း ဢၼ်ၼႆႉၶႃႈၼေႃႈ ၶဵတ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇၶႃႈႁဝ်းႁႃၶဵတ်ႉ iPhone 6 ၶဵတ်ႉ Samsung S6 ၼႆၶႃႈၼေႃႈ။ ၵေႃႈၶဝ်ႈၵႂႃႇတီႈၼႆႈၼႆၶႃႈ။ မၼ်းၵေႃႈတေပဵၼ်ၶဵတ်ႉ Samsung S6 Air ဢၼ်ပဵၼ်ၶဵတ်ႉမိုဝ်း ၾူၼ်းတင်းသဵင်ႈတင်းမူတ်းၼၼ်ႉၵေႃႈ တေဢွၵ်ႇမႃးပၼ်ႁႂ်ႈႁဝ်းလိူၵ်ႈၼႆၶႃႈၼေႃႈ ဝႃႈၶႂ်ႈလႆႈဢၼ်လႂ်ၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈလႆႈသိူဝ်ႈ ဢမ်ႇဝႃႈသွၵ်ႉတိၼ် ဢမ်ႇဝႃႈမွၵ်ႇႁူဝ် ဢမ်ႇဝႃႈၼႆၵေႃႈ ၼၼ်ႉၵေႃႈပဵၼ်ၵီႇတႃႇဝႃႈ သင်ဝႃႈၸိူဝ်းၼႆႉၵေႃႈလႆႈၼႆၶႃႈၼေႃႈ။ ၸၢမ်း ၽိမ်းႁႃၼႆၶႃႈၼေႃႈ။ ၽိမ်းသႂ်ႇတီႈၼႆႈ ၸိူဝ်ႉဝႃႈၶႂ်ႈလႆႈပဵၼ် သွၵ်ႉတိၼ်ၼႆၵေႃႈၼေႃႈ SHO လႄႈၵေႃႈၽိမ်းသႂ်ႇၸိူင်ႉၼႆၼႆၶႃႈၼေႃႈ SHOES shoe ၼႆၶႃႈၼေႃႈ။ မၼ်းတေမီး shoe ၽူႈၸၢႆးၽူႈယိင်း ၵူၼ်းၸၢႆးၵူၼ်းယိင်း ပႃးၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈသႂ်ႇဝႃႈပဵၼ်သွၵ်ႉတိၼ်ၽူႈယိင်းၼႆၵေႃႈ တေမီး ၶွင်ၽူႈယိင်းဢွၵ်ႇမႃး။ သင်ၸိူဝ်ႉဝႃႈသွၵ်ႉတိၼ်ၵူၼ်းၸၢႆးၼႆၵေႃႈ တေပဵၼ်ၵူၼ်းၸၢႆးၶႃႈ။ ဢၼ်ၼႆႉၵေႃႈလိူၵ်ႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈၶႃႈႁဝ်းတႄႉတေ ဢၼ်ၼႆႉၵေႃႈပဵၼ် best match ဢၼ်ၼႆႉၵေႃႈပဵၼ်ထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ ၶႂ်ႈလႆႈသင်သေဢမ်ႇဝႃႈၵေႃႈႁႃလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းၵေႃႈတေၸၢမ်းႁဵတ်းၼႄတူၺ်း ဢၼ်ၼႆႉၶႃႈၼေႃႈ ၶဵတ်ႉ Samsung S6 ၼႆၶႃႈၼေႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈႁဝ်းၶႃႈၶဝ်ႈၵႂႃႇတီႈၼႂ်းဢႅပ်ႉမၼ်းယဝ်ႉၸိူင်ႉၼႆၶႃႈၼႃႇ သင်ၸိူဝ်ႉဝႃႈႁဝ်းၶႃႈတေသိုဝ်ႉၼႆၶႃႈၼေႃႈ ၵျိူၵ်ႈၸႂ်ဢဝ်ၼႆ ႁဝ်းၶႃႈတေလႆႈတူၺ်းၵွၼ်ႇဝႃႈ ဢၼ်ၼႆႉၸွင်ႇပိူၼ်ႈသိုဝ်ႉၵႂႃႇဢဝ် တူၺ်းတီႈပိူၼ်ႈရီႇဝိဝ်း ဢၼ်ပိူၼ်ႈမႃးၶွမ်းမႅၼ်ႉတၢင်းတႂ်ႈၼႆႉၼႆၶႃႈၼႃႇ ဝႃႈမိူင်းလႂ်မိူင်းလႂ်သိုဝ်ႉၵႂႃႇယဝ်ႉ ယဝ်ႉၵေႃႈၶဝ်သိုဝ်ႉယဝ်ႉ ၶွင်မၼ်းလီဢမ်ႇလီၼႆၶႃႈၼေႃႈ။ ဢၼ်ၼႆႉၵေႃႈပိူၼ်ႈတေမႃးရီႇဝိဝ်းပၼ်တၢင်းတႂ်ႈၼႆၶႃႈၼႃႇ။ ဢၼ်ၼႆႉၵေႃႈမီး ၵူၼ်းတီႈဢၼ်သိုဝ်ႉၵႂႃႇသေ မႃးရီႇဝိဝ်းဢွၵ်ႇမႃးၼႆႉ လႆႈဝႃႈမီးၼမ်တႄႉတႄႉၼႆၶႃႈၼေႃႈ လႆႈဝႃႈမၼ်းလီယူႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႂ်ႈသိုဝ်ႉၼႆၶႃႈၼႃႇ ႁဝ်းၶႃႈၵေႃႈတေလႆႈတဵၵ်းတီႈဝႃႈ buy now ၼႆၶႃႈၼႃႇ။ တဵၵ်းတီႈၼႆႈၶႃႈ ဝႃႈတဵၵ်းၶဝ်ႈမႃးတီႈၼႆႈၼႆ သင်ၸိူဝ်ႉဝႃႈပဵၼ်သိူဝ်ႈၼႆၵေႃႈ မၼ်းတေႁႂ်ႈႁဝ်းၶႃႈလိူၵ်ႈ သၢႆႉလဵၵ်ႉ သၢႆႉယႂ်ႇ သၢႆႉ L သၢႆႉ M ၼႆၶႃႈၼေႃႈ။ ဢၼ်ၼႆႉၵေႃႈတေမႃးႁႂ်ႈႁဝ်းလိူၵ်ႈသီၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၸၢမ်းလိူၵ်ႈတူၺ်းၼႆၶႃႈၼေႃႈ။ လိူၵ်ႈသီမၼ်းဝႃႈဢဝ်ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈမႃးလိူၵ်ႈဝႃႈမၼ်းတေမီးလုၼ်ႈလၢႆလၢႆ မေႃႇတႄႇၼႆၶႃႈၼေႃႈ။ S6 Edge S6 Edge Plus S7 ၼႆၶႃႈၼေႃႈ။ ၶႃႈႁဝ်းတေဢဝ် S6 ထမ်ႇမတႃႇ ယူဝ်းယူဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၵေႃႈလိူၵ်ႈယဝ်ႉၼႆၶႃႈ။ ယဝ်ႉၵေႃႈတေမီးဝႃႈတေဢဝ်ၼိုင်ႈဢၼ် သွင်ဢၼ် သၢမ်ဢၼ် ႁဝ်းၵေႃႈပွင်ၶဝ်ႈတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ သင်ဝႃႈၼိုင်ႈဢၼ်ၵေႃႈၼိုင်ႈဢၼ်ၼႆၶႃႈၼႃႇ။ ယဝ်ႉၵေႃႈႁဝ်းၶႃႈၵႂႃႇထႅင်ႈ ၶွၼ်ႇထီႇၼိဝ်း ၼႆၶႃႈၼႃႇ။ ဢၼ်ၼႆႉၵေႃႈ သင်မၼ်းတေႁႂ်ႈသႂ်ႇၼႆၶႃႈၼေႃႈ တီႈၼႆႈၶႃႈၼႃႇ။ Shipping address ဢၼ်ၼႆႉတေပဵၼ်တီႈယူႇႁဝ်းၶႃႈၼေႃႈ။ ၼင်ႇႁိုဝ်ပိူၼ်ႈပေႃးတေသူင်ႇၶွင်မႃးထုၵ်ႇတီႈၼၼ်ႉ ႁဝ်းၶႃႈတေလႆႈသႂ်ႇထုၵ်ႇထုၵ်ႇၼႆၶႃႈၼေႃႈ။ ပေႃးဢမ်ႇႁူႉၵေႃႈ ႁႃတူၺ်းတီႈလဵၵ်ႈမၢႆႁိူၼ်းႁဝ်း ႁဝ်းၶႃႈယူႇတီႈလႂ်ၼႆၼၼ်ႉၶႃႈၼႃႇ။ တေလႆႈသႂ်ႇထုၵ်ႇထုၵ်ႇ ဝႃႈသႂ်ႇထုၵ်ႇယဝ်ႉၼႆၵေႃႈ ႁဝ်းၶႃႈၵေႃႈ ဢၼ်ၼႆႉၶႃႈၼႃႇ တေမႃးတီႈၼႆႈၼႆႉ မၼ်းတေႁႂ်ႈႁဝ်းၶႃႈသႂ်ႇ လၢႆးၸၢႆႇမၼ်းၼႆၶႃႈ။ တေၸၢႆႇၸိူင်ႉႁိုဝ်ၼႆ မၼ်းတေမီးပတ်ႉဝီႇသႃႇ ဢမ်ႇၼၼ်ၵေႃႈ ပတ်ႉၶရႅတ်ႉတိတ်ႉ ပတ်ႉၸိူင်ႉၼႆ ၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ တွၼ်ႈတႃႇၵူၼ်းတီႈဢၼ်မီးပတ်ႉၶရႅတ်ႉတိတ်ႉၼႆၵေႃႈ တေၸႂ်ႉပတ်ႉၶရႅတ်ႉတိတ်ႉၼႆၶႃႈ။ တီႈၼႆႈ တီႈၶႃႈႁဝ်းတႄႉ တေမီးပတ်ႉ ATM ယူဝ်းယူဝ်းၼႆၵေႃႈ ၸႂ်ႉလႆႈၼႆၶႃႈၼေႃႈ။ ၶႃႈႁဝ်းၶဝ်လႆႈပိုတ်ႇဝႆႉ ဢွၼ်ႇလၢႆး မူဝ်ႇပၢႆႇပႅင်ႇၵိင်း ၼႆၶႃႈၼေႃႈ၊ သိုဝ်ႉၶွင်ဢွၼ်ႇလၢႆးလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဢဝ် ဢမ်ႇၸႂ်ႈဝႃႈၵေႃႈ ဢဝ်လဵၵ်ႈပၼ်းၶျီး တီႈဢၼ်မီးၼႂ်းၸႃႇဢုၵ်ႉၼၼ်ႉ မႃးသႂ်ႇၶႃႈၼႃႇ။ တေလႆႈသႂ်ႇ မၢႆလဵၵ်ႈ တီႈဢၼ်မီးယူႇၼိူဝ်ၵၢတ်ႉ ATM ၶွင်ႁဝ်းၼၼ်ႉၶႃႈၼႃႇ။ ၶႃႈ ၵၢတ်ႉတၢင်းၼႃႈမၼ်းသေ ယဝ်ႉၵေႃႈ တေလႆႈသႂ်ႇမၢႆလပ်ႉတၢင်းလင်မၼ်းၼၼ်ႉ သၢမ်တူဝ်ၼႆၶႃႈၼေႃႈ။ ဢၼ်မီးတၢင်းၼွၵ်ႈမၼ်း ထႅဝ်ယၢဝ်းယၢဝ်းတူဝ်ၼိုင်ႈ ယဝ်ႉၵေႃႈ ထႅဝ်ယၢဝ်းယၢဝ်းၼၼ်ႉသေ ယဝ်ႉၵေႃႈ ဢၼ်မီးမၢႆလပ်ႉမၼ်းသၢမ်တူဝ်ၼၼ်ႉၼႆၶႃႈၼေႃႈ။ တေလႆႈသႂ်ႇၼႆၼႆၶႃႈၼႃႇ ၵေႃႈပဵၼ်ဢၼ်လႆႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းၵႃႈၶၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၶႃႈႁဝ်းသိုဝ်ႉၶဵတ်ႉဢၼ်ၼႆႉၼႆႉ တေမီးယူႇ 3.92 တေႃႇလႃႇၼႆၶႃႈ။ ဢၼ်ၼႆႉၵေႃႈ တေမီးၵႃႈၶူၼ်သူင်ႇၼႆၶႃႈၼေႃႈ။ ၵႃႈတေႃႉသူင်ႇၼႆႉ တေမီးယူႇ ၶိုၼ်ႈမႃးထႅင်ႈတီႈၼႆႈၼႆႉ သျိပ်ႉပိင်းၼႆႉၶႃႈၼႃႇ တေမီး 1 တေႃႇလႃႇ ၸုတ်ႇ 42 ၼႆၶႃႈၼေႃႈ။ ပွင်းၵၼ်ၵေႃႈ တေမီးယူႇ တေလႆႈတူၺ်းလီလီၶႃႈၼႃႇ။ ဢမ်ႇၸႂ်ႈဝႃႈ ယဝ်ႉတီႈ 3.92 ၼႆၵူၺ်းၶႃႈၼႃႇ။ ၵမ်းတေၵႃႈတေပေႃးၼႃႇ ႁဝ်းၶႃႈတေလႆႈတူၺ်းလီလီၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈငိုၼ်းႁဝ်းပဵၼ်ငိုၼ်းၼႂ်းပၢၼ်ႇႁဝ်းၶႃႈ ပဵၼ်ငိုၼ်းထႆး ဢမ်ႇဝႃႈငိုၼ်းသင် ဢမ်ႇဝႃႈ မၼ်းၵေႃႈတေႁၵ်းဢဝ်ၵႂႃႇတၢမ်းတီႈမၼ်းမီးပဵၼ်ငိုၼ်းတေႃႇလႃႇၼၼ်ႉၼႆၶႃႈၼေႃႈ။ တၢမ်းတီႈဝႃႈငိုၼ်းတေႃႇလႃႇၵႃႈၼႆႉ တူၵ်းငိုၼ်းဢၼ်ၼၼ်ႉၵႃႈႁိုဝ်ၼႆၵေႃႈ မၼ်းၵေႃႈတေႁၵ်းၵႂႃႇၼႆၶႃႈ။ ဢၼ်ၼႆႉၵေႃႈ တေပွင်းၵၼ်ၼေႃႈၶႃႈၼေႃႈ၊ ၵႃႈတူဝ်ၶဵတ်ႉၶႃႈႁဝ်းၼၼ်ႉသေ ယဝ်ႉၵေႃႈ ၵႃႈသူင်ႇမၼ်း ရူမ်ၵၼ် ပွင်းၵၼ်ၵေႃႈ တေမီးယူႇ 5 တေႃႇလႃႇ ၸုတ်ႇ 34 ၼႆၶႃႈ။ ဢၼ်ၼႆႉၵေႃႈ ၼိုင်ႈဢၼ်ၵူၺ်းၼႆၶႃႈၼေႃႈ၊ ႁဝ်းသင်ႇၼႆၶႃႈၼႃႇ၊ သင်ၸိူဝ်ႉဝႃႈ ၶႂ်ႈသင်ႇၼႆၶႃႈၼႃႇ။ ယဝ်ႉၵေႃႈ ပေႃးယဝ်ႉၵေႃႈ ပေႇၼဝ်ႇ တီႈၼႆႈၼႆၶႃႈၼေႃႈ၊ ႁဝ်းၶႃႈၵေႃႈ ၵူတ်းပေႇၼဝ်ႇၼႆၵေႃႈ လႆႈဝႃႈ မၼ်းတေႁၵ်းၵႂႃႇငိုၼ်း ႁၵ်းငိုၼ်းႁဝ်းၼႂ်းပၼ်ႇၼၼ်ႉၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ တေသူင်ႇ SMS ဢီႈသင်ၶဝ်ႈမႃး တီႈႁဝ်း ဢီးမေးလ် ၶဝ်ႈမႃးႁႃႁဝ်းယူႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းသင်ႇၵႂႃႇယဝ်ႉၼႆၶႃႈၼေႃႈ မၼ်းၵေႃႈတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ မၼ်းတေမီးၸိုဝ်ႈတၢင်းၼိူဝ်ၼႆႉၶႃႈၼႃႇ၊ မၼ်းတေမီးဢၶွင်ႉၶွင်ႁဝ်းၶႃႈၼႃႇ။ ႁဝ်းၶႃႈတေလႆႈမႃးတူၺ်း ဢႅပ်ႉဢၼ်ၼႆႉ လိုမ်းလၢတ်ႈၶႃႈၼေႃႈ မိူဝ်ႈၵႆႈ ဢၼ်ၼႆႉ ၽႂ်ၵျၢင်ႉလိၵ်ႈထႆးၼႆၵေႃႈ ၶဝ်ႈၵႂႃႇလၢႆႈပိၼ်ႇၽႃႇသႃႇတီႈၼႆႈလႆႈၼႆၶႃႈၼေႃႈ၊ တီႈၼႆႈၶႃႈၼႃႇ။ ပိၼ်ႇပဵၼ်လိၵ်ႈထႆးၵေႃႈလႆႈၼႆၶႃႈၼေႃႈ၊ တေမီးလိၵ်ႈထႆးယူႇတီႈၼႆႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေဢမ်ႇပႆႇပိၼ်ႇယဝ်ႉၼႆၶႃႈ။ ယဝ်ႉၵေႃႈ ပိၼ်ႇငိုၼ်းတူၺ်းၵေႃႈလႆႈၼႆၶႃႈၼေႃႈ၊ ငိုၼ်းတီႈလႆႈ တီႈလႅၵ်ႈတူၺ်းငိုၼ်းဝႃႈ တူၵ်းၵႃႈႁိုဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မေႃၼၼ်ႉၼႆၵေႃႈ ၵႂႃႇတဵၵ်းတီႈၸၢၵ်ႈတွၵ်ႇၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈသိုဝ်ႉၼႆၶႃႈၼေႃႈ၊ ႁဝ်းၶႃႈသင်ႇသိုဝ်ႉၵႂႃႇၼႆ မၼ်းၵေႃႈတေမီး ၶဝ်ႈမႃးၸႅတ်ႈတူၺ်းၼႂ်း မၢႆဢႅၵ်ႉၶွင်ႉ တီႈၼႆႈၶႃႈၼေႃႈ။ မၼ်းၵေႃႈတေမီးၸိူဝ်းၼႆႉလၢႆလၢႆဢၼ်ၼႆၶႃႈၼေႃႈ။ ဢွၼ်တၢင်းသုတ်း သင်ၸိူဝ်ႉဝႃႈ ႁဝ်းၶႃႈသိုဝ်ႉသင်ႇၵႂႃႇယဝ်ႉၼႆ မၼ်းတေမီးဝႃႈ payment waiting confirmation ဢၼ်ၼႆႉ တေပႂ်ႉဢၼ်ႁဝ်းၶႃႈ ဢယင်ၵေႃႈ ဢၼ်ႁဝ်းၶႃႈသင်ႇၵႂႃႇၼၼ်ႉၼႆၶႃႈၼေႃႈ၊ ၶဝ်တေပႂ်ႉတူၺ်းၵွၼ်ႇၼႆၶႃႈ။ ယဝ်ႉၵေႃႈ တေမီး order awaiting payment ဢၼ်ၼႆႉ ပႂ်ႉႁဝ်းၶႃႈၸၢႆႇငိုၼ်းၶႃႈၼေႃႈ။ ပေႃးဝႃႈၶဝ် ငိုၼ်းႁဝ်းၶဝ်ႈၵႂႃႇတီႈၼႂ်းပၼ်ႇၶွင်ၶဝ်ယဝ်ႉ ၶဝ်ႁၵ်းလွင်ႈ ၶဝ်ႁဵတ်းလွင်ႈငိုၼ်းလွင်ႈတွင်းယဝ်ႉၼႆၵေႃႈ ၶဝ်ၵေႃႈတေႁေႃႇၶွင်သေ သင်ႇသိင်ႇသေ သူင်ႇၼႆၶႃႈၼႃႇ။ Order awaiting shipment ၼႆၶႃႈၼႃႇ။ ဢၼ်ၼႆႉ ဝႆႉၶဝ်ႁေႃႇၶွင်ယဝ်ႉ တူဝ်ႈလီငၢမ်းယဝ်ႉ တႃႇတေသူင်ႇ တေႃႉသူင်ႇၼၼ်ႉ ၶဝ်တူဝ်ႈတၼ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ good awaiting confirmation ဢၼ်ၼႆႉၵေႃႈ လႆႈဝႃႈ ပႂ်ႉဢဝ်ၶူဝ်းၶွင်မဵဝ်းလဵဝ်ၵူၺ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈလႆႈၶူဝ်းၶွင်ၵေႃႈ leave feedback ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈၾီးတ်ႉပႅၵ်ႉပၼ်ၶဝ်ၼႆၵေႃႈ ၶိုဝ်းမိူၼ်ၸိူင်ႉၼင်ႇဝႃႈ ႁဝ်းသိုဝ်ႉမႃးၶွင်ၶဝ်လီဢမ်ႇလီၸိူင်ႉၼၼ် ႁဝ်းၵေႃႈလၢတ်ႈၵႂႃႇၶိုၼ်းၵႃႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႃႈတူၺ်းတီႈၼႆႈၼႆၶႃႈၼေႃႈ my order ၼႆႉ ဢၼ်ၼႆႉၶႃႈႁဝ်းလႆႈသင်ႇသိုဝ်ႉၵႂႃႇမိူဝ်ႈပူၼ်ႉမႃးၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်း ၶွင်ႁဝ်းၼၼ်ႉၶႃႈ ပိူၼ်ႈသူင်ႇဢမ်ႇသူင်ႇ ႁိုဝ်ဝႃႈမိူဝ်ႈလဵဝ်မၼ်းထိုင်တီႈလႂ်ၼႆ ႁဝ်းၶႃႈတူၺ်းလႆႈၼႆၶႃႈၼေႃႈ။ ဢၼ်တၢင်းၼိူဝ်မၼ်းၼႆႉၵေႃႈ တေပဵၼ် order ID ၼႆၶႃႈၼေႃႈ၊ ၵၢၼ်သင်ႇဢေႃႇတႃႇႁဝ်းၶႃႈၼၼ်ႉၶႃႈၼႃႇ။ ယဝ်ႉၵေႃႈ ဝၼ်းထီႉတီႈႁဝ်းၶႃႈသင်ႇၼၼ်ႉၶႃႈၼႃႇ။ ဢၼ်ၼႆႉၶႃႈႁဝ်းသင်ႇၵႂႃႇမိူဝ်ႈဝၼ်းထီႉ 12 ၼႆၶႃႈၼေႃႈ၊ 12 လိူၼ် 1 ၼႆၶႃႈၼေႃႈ။ မိူဝ်ႈလဵဝ်ၶွင်ႁဝ်းၶႃႈထိုင်လႂ်ၼႆ ႁဝ်းၶႃႈၵေႃႈ tracking တီႈၼႆႈၶႃႈၼႃႇ။ ဢၼ်ၼႆႉၶႃႈ ၶွင်ၶႃႈႁဝ်းလႆႈမႃးထိုင်မိုဝ်းၶႃႈႁဝ်းယဝ်ႉၼႆၶႃႈၼေႃႈ မိူဝ်ႈလဵဝ်ၶႃႈၼႃႇ။ ဢေႃႈၶႃႈ ဢွၼ်တၢင်းသုတ်း မိူဝ်ႈတႄႇတႄႇမၼ်းၼၼ်ႉၼႆ သင်ႇၵႂႃႇဝၼ်းထီႉ 12 ၼႆ ဝၼ်းထီႉ 13 ၶဝ်ၸင်ႇတေ ၸဝ်ႈၶွင်လၢၼ်ႉၸင်ႇတေႁပ်ႉႁူႉဝႃႈ လႆႈထုၵ်ႇ ပိူၼ်ႈသင်ႇသိုဝ်ႉမႃးၼႆ ၸွင်ႇတေႁဵတ်းပၼ်ၶႃႈႁဝ်းၼၼ်ႉၶႃႈၼႃႇ။ တင်းမူတ်းၵေႃႈ တေလႆႈပႂ်ႉႁိုင်ယူႇၼႆၶႃႈၼေႃႈ။ ပေႃးဝႃႈဢၼ်မႂ်ႇမႂ်ႇၼႆၵေႃႈ တေမီးယူႇဢၼ်ၶဵဝ်ၶဵဝ် ၶဵဝ်ၶဵဝ် တၢင်းၼႂ်းၼႆႉ တေယူႇတီႈၼႆႈၼႆၶႃႈၼေႃႈ။ တေယူႇတီႈၼႆႈၼႆၶႃႈ။ တိုၵ်ႉႁေႃႇ ၸဝ်ႈၶွင်ႁပ်ႉႁူႉယဝ်ႉ ယဝ်ႉၵေႃႈ ႁေႃႇၶွင်ဝႆႉယဝ်ႉ တႃႇတေတေႃႉသူင်ႇၼၼ်ႉ ၽွမ်ႉယဝ်ႉၼႆၼၼ်ႉ မၼ်းတေမီးပဵၼ်ဢၼ်ၶဵဝ်ၶဵဝ်တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼႃႇ တေလႆႈပႂ်ႉပဵၼ် 12 ဝၼ်းၶႃႈၼေႃႈ။ Waiting for pick up ဢၼ်ၼၼ်ႉ ဝႆႉတႃႇ ဝႆႉ ၵႂႃႇတိုၵ်ႉပႂ်ႉ တွၼ်ႈတႃႇပိူၼ်ႈတေမႃးဢဝ်ၵႂႃႇတေႃႉသူင်ႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ accept by carrier ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၶဝ်သင်ႇၵႂႃႇ 12 ၼႆႉ 14 ၶႃႈၼႃႇ ၶဝ်ၸင်ႇတေႁေႃႇပၼ်ၶႃႈၼေႃႈ။ ဝၼ်းထီႉ 14 ဢၼ်ၼႆႉ ဝၼ်းထီႉ 15 ၼႆႉၵေႃႈ ၵူၼ်းတေႃႉသူင်ႇမၼ်း လႆႈႁပ်ႉၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၶဝ်ႈမႃး inbound sorting center ဢၼ်ၼၼ်ႉ ၶဝ်ႈမႃးၶတ်းလိူၵ်ႈဝႃႈ ဢၼ်လႂ်သူင်ႇတၢင်းလႂ် ဢီႈသင် တၢင်းတီႈပိူၼ်ႈၸတ်းၵၢၼ်ၼၼ်ႉၶႃႈၼႃႇ တေမႃးလၢႆၶၼ်ႈတွၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးၼႆၶႃႈ ၶဝ်ႈမႃးတီႈ security check သတ်းသတ်းၼႆၶႃႈ။ ပေႃးဝႃႈတေၶိုၼ်ႈၶိူင်ႈမိၼ်ဝႃႈသင်ဝႃႈ ၸိူင်ႉၼႆ ပိူၼ်ႈၵေႃႈတေတူတ်ႇသွပ်ႇလွင်ႈလွတ်ႈၽေးၼႆၶႃႈၼေႃႈ ဝႃႈ မၢင်ၵေႃႉၵေႃႈတေပဵၼ်ၵွင်ႈဝႃႈ ပဵၼ်ၸိူင်ႉၼႆ မၢၵ်ႇတႅၵ်ႇဝႃႈ ၸိူင်ႉၼႆၵေႃႈ တေဢမ်ႇလႆႈမီးၼႆၶႃႈၼေႃႈ။ မိတ်ႈဝႃႈသင် ၸိူင်ႉၼႆ ပိူၼ်ႈတေဢမ်ႇပၼ်တေႃႉသူင်ႇၶႃႈၼႃႇ။ ဢၼ်ၼႆႉၵေႃႈ လႆႈဝႃႈ ပူၼ်ႉတီႈဢၼ်ပိူၼ်ႈၸႅတ်ႈၼၼ်ႉယဝ်ႉၼႆၶႃႈၼေႃႈ security check သတ်းသတ်းၼႆၶႃႈ။ လႆႈဝႃႈ ပူၼ်ႉယဝ်ႉ ယဝ်ႉတူဝ်ႈလီငၢမ်းၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ transit air transit center ဢၼ်ၼႆႉၵေႃႈ သူင်ႇမႃးတီႈမိူင်းထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ထိုင်တီႈမိူင်းထႆးၼႆၶႃႈၼေႃႈ ဝၼ်းထီႉ 20 ၼႆၶႃႈ။ 19 ၼႆႉမႃး 20 ၼႆႉထိုင်ယဝ်ႉၼႆၶႃႈ။ ယဝ်ႉၵေႃႈ ထိုင်တီႈမိူင်းတီႈဢၼ်ၶဝ်ၶႂ်ႈသူင်ႇၼၼ်ႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်မိူင်းၶႄႇၶႃႈၼႃႇ သင်ႇတီႈ CN ၼႆႉ China ၶႃႈ China ၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးထိုင်မိူင်းထႆးၵမ်းလဵဝ်ၼႆၶႃႈၼေႃႈ။ ဝႃႈၵမ်းမိူင်း ထိုင်မိူင်းထႆးယဝ်ႉၼႆၵေႃႈ တေမီး TX ၼႆၶႃႈၼေႃႈ။ ဢၼ်ၼႆႉ ၶဝ်ယူႇတီႈမိူင်းထႆးႁေသင်ႇၶႃႈၼႃႇ။ လိုမ်းလၢတ်ႈ မိူင်းမၢၼ်ႈၼႆႉ ဢမ်ႇပႆႇမီးသင်ႇသိုဝ်ႉၸိူင်ႉၼႆၼႆၶႃႈၼေႃႈ။ ဢမ်ႇပႆႇတူဝ်ႈတၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းထီႉ 20 ၼႆၶႃႈ။ ႁဝ်းၵေႃႈတူၺ်းလႆႈ ဝၼ်းဢိတ်း ဝၼ်းဢိတ်း မၼ်းၵေႃႈဝႃႈထိုင်ယဝ်ႉၼႆ မၼ်းၵေႃႈတေတွပ်ႇၼႆၶႃႈၼေႃႈ။ 8 မူင်း 45 ထိုင်တီႈၼႆႈ။ ယဝ်ႉၵေႃႈ ဢၼ်ၼႆႉ ဝၼ်းထီႉ 20 8 မူင်း 50 ၼႆႉ ထိုင်တီႈသႃႇတႆႉၼႆၶႃႈၼေႃႈ တီႈ posting ၼႆၶႃႈၼေႃႈ။ ၵေႃႈၶဝ်ႈမႃးတီႈၼႆႈၶႃႈ။ ၵမ်းငိုၼ်းတေမူတ်းၼႆၶႃႈၼေႃႈ ပိၵ်ႉဝႆႉၵွၼ်ႇ။ ဢေႃႈၶႃႈ ဢၼ်ၼႆႉၵေႃႈ မႃးထိုင်တီႈဝၼ်းထီႉ 20 ၼႆႉၵေႃႈ destination post ၼႆၶႃႈၼေႃႈ။ မႃးထိုင်တီႈၼႆႈယဝ်ႉၼႆၶႃႈ။ ၵေႃႈ ထိုင်တီႈ ไปรษณีย์ ၼႆၶႃႈ post ၶွင်ထႆးၼႆၶႃႈၼေႃႈ။ ယဝ်ႉၵေႃႈ မႃးထိုင်တီႈမိူင်းၵွၵ်ႇၼႆၶႃႈ ပၢင်ၵွၵ်ႇ ယဝ်ႉၵေႃႈ ၶဝ်ႈမႃးတီႈ exchange တီႈၶဝ်တေသူင်ႇၼၼ်ႉၼႆၶႃႈ။ ဝၼ်းထီႉ 23 20 ၼႆၶႃႈ။ ဢၼ်ၼႆႉ 23 ၵေႃႈ မႃးထိုင်တီႈလႂ်ၶႃႈၼေႃႈ တီႈသႃႇတႆႉ တီႈပိူၼ်ႈသူင်ႇၶွင်ၼႆၶႃႈၼေႃႈ တီႈမိူင်းၶႃႈႁဝ်းယူႇယဝ်ႉၼႆၶႃႈ။ ယဝ်ႉၵေႃႈ လေႃးတႃႇၵူၼ်းဢဝ်ၵႂႃႇသူင်ႇၵူၺ်းယဝ်ႉၼႆၶႃႈၼေႃႈ။ ပေႃးဝႃႈမိူဝ်ႈၶဝ်ဢဝ်ၶိုၼ်ႈၶိူင်ႈၼၼ်ႉ မၼ်းၵေႃႈၶဵဝ်ၶဵဝ်ဢၼ်ၼႆႉၶႃႈၼႃႇ မၼ်းၵေႃႈတေၶိုၼ်ႈမႃးၸွမ်းၼႆ မႃးၶိုၼ်ႈၶိူင်ႈၼႆ။ ပေႃးဝႃႈမႃးထိုင်မိူင်းထႆးယဝ်ႉၼႆၵေႃႈ မၼ်းၵေႃႈတေလူင်းၶိူင်ႈ တေၶဵဝ်ၶဵဝ်တီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈမႃးထိုင်တီႈၵူၼ်းသူင်ႇၶွင်ယဝ်ႉၼႆၵေႃႈ မၼ်းၵေႃႈတေႁေႃႇသႂ်ႇၶွင်သေ တေမႃးသူင်ႇယဝ်ႉၼႆၶႃႈၼေႃႈ။ လူဝ်ႇပႂ်ႉႁပ်ႉၶွင်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၼ်ႈတွၼ်ႈၵၢၼ်သိုဝ်ႉၶွင် ၼႂ်းဝႅပ်ႉ AliExpress ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉပီႈၼွင်ႉၶဝ်သူၼ်ၸႂ်ၼႆၵေႃႈ လွင်းသင်ႇတူၺ်းလႆႈၼႆၶႃႈၼေႃႈ။ တႄႇဝႃႈ ပေႃးမၼ်းမီးလွင်ႈဢမ်ႇမိူၼ်ၸႂ်သေယဝ်ႉ ပဵၼ်သေလွင်ႈၼႆတႄႉၵေႃႈ ၶႃႈႁဝ်းဢမ်ႇၸၢင်ႈဢဝ်ပုၼ်ႈၽွၼ်းၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းသင်ႇသိုဝ်ႉတႄႉၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ မၼ်းၼႆႉၵေႃႈမီးၼင်ႇၼႆၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဝီႇတီႇဢူဝ်ႇၶွင်ၶႃႈႁဝ်း မီးၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆၵေႃႈ ယႃႇလိုမ်း ၽၢၵ်ႇ သပ်ႉသၶရၢႆႉပၼ်ဝီႇတီႇဢူဝ်ႇၶွင်ၶႃႈႁဝ်း တိတ်းတၢမ်းပၼ်တၢင်းတႂ်ႈဢၼ်လႅင်လႅင် တႂ်ႈဝီႇတီႇဢူဝ်ႇၶွင်ၶႃႈႁဝ်းၼႆႉသေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။